မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 3 ပီ 2026 ၼႆႉၶႃႈၼေႃႈ။ ႁူဝ်ၶမ်ႈ 6 မူင်းၼႆႉၶႃႈ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းၼၼ်ႉၶႃႈ။ ဝၼ်းမိူဝ်ႈၼႆႉ တူၵ်းပဵၼ်ယၢမ်းဝၼ်းဢႃးတိတ်ႉၼႆႉၶႃႈၼႃႇ။ မိူဝ်ႈၸဝ်ႉၼႆႉၵေႃႈ ၶႃႈဢမ်ႇတူဝ်ႈတၼ်းလႆႈၼႆႉၶႃႈၼေႃႈ။ ယွၼ်ႉၼၼ်လႄႈ ဢမ်ႇလႆႈတၢင်ႇပၼ်ၶၢဝ်ႇ ၶၢဝ်ႇၵေႃႈ ဢမ်ႇပေႃးမီးသင်ၼႆၶႃႈၼႃႇ။ ပဵၼ်ဝၼ်းလိုဝ်ႈၵၢၼ်ပိူၼ်ႈၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်း ၸွမ်းၼင်ႇဢၼ်မီး။ မိူဝ်ႈဝႃးၼႆႉ ၶၢဝ်ႇၶႃႈ ဢမ်ႇတၼ်းသုတ်းလီ ၼႂ်းမိူင်းတႆးပွတ်းၸၢၼ်းၼႆႉ ဝူင်ႈဝၢင်းၼႆႉ တႄႇဝၼ်းထီႉ 27 တေႃႇထိုင်ဝၼ်းထီႉ 30 မိူဝ်ႈၽုၵ်ႈၼႆႉၼႆၶႃႈ တေမီးလူမ်းပတ်ႉပဝ်ႇႁႅင်းၼႆၶႃႈၼေႃႈ။ ႁႂ်ႈပီႈၼွင်ႉၶဝ် ၾၢင်ႉဝႆႉလူင်ႈၼႃႈၼႆၶႃႈၼေႃႈ။ ၵမ်းၼႆႉၵေႃႈ တေမီးၽူႈလူင်ႉလႅၼ်ႇပၢႆးၾိင်ႈၾႃႉၶႃႈၼႃႇ ဢူးဝိၼ်းၼၢႆႇၶႃႈ ဢွၵ်ႇမႃးလၢတ်ႈဝႃႈ ၼႂ်းလိူၼ်ဢၼ်တေမႃးထိုင်ၼႆႉၶႃႈၼႃႇ လိူၼ်ဢေႇပရႄႇ ပီ 2026 ၼႆႉၼႆၶႃႈ ၽွင်းၶၢဝ်းပွႆးသူၼ်းၼမ်ႉၼႆႉၼႆၶႃႈၼႃႇ တေၸၢင်ႈမီးၽူၼ်တူၵ်းမႃး 10 ဝၼ်း တေႃႇထိုင် 15 ဝၼ်းၼႆၶႃႈၼေႃႈ ၼႂ်းမိူင်းတႆးႁဝ်းၶႃႈၼႆႉ။ မိူင်းတႆးၼႆႉၵေႃႈ ၶႂ်ႈဝႃႈ ပႃးတင်းပွတ်းဢွၵ်ႇ ပွတ်းၸၢၼ်း ပွတ်းႁွင်ႇ တင်းမူတ်းယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၾိင်ႈၾႃႉၼႆႉ ယၢမ်းတေႃႈလဵဝ်တႄႉၵေႃႈ မႆႈတႄႉမႆႈဝႃႈ မႆႈႁႅင်းပူၼ်ႉတီႈၼႆၶႃႈၼႃႇ ၽူၼ်တႄႉဢမ်ႇတူၵ်း။ ဢၼ်ပိူၼ်ႈဝႃႈ ၽူၼ်တေမႃးယႃႉ ပွႆးသူၼ်းၼမ်ႉ ဢၼ်ဝႃႈၼၼ်ႉၶႃႈယူႇၼေႃႈ။ ၶၢဝ်းတၢင်းမၼ်းတေတူၵ်းၼႆႉ ၸၢင်ႈတူၵ်းထိုင် 9 ဝၼ်း 10 ဝၼ်းၼႆၶႃႈ တေႃႇၼမ်သုတ်းၵေႃႈ ထိုင် 15 ဝၼ်းၼႆၶႃႈၼႃႇ။ ဝႃႈၸိူင်ႉၼင်ႇၼႆတီႈၶႃႈ။ ၶၢဝ်ႇၾိင်ႈၾႃႉမႃးဢွၼ်တၢင်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈသိုပ်ႇမႃးထွမ်ႇတူၺ်းထႅင်ႈၶၢဝ်ႇ BBC တႅမ်ႈဝႆႉလွင်ႈၼႆႉၶႃႈၼႃႇ။ မိူင်းထႆးၼႆႉ မီးၸွမ်ၽွင်းလူင်ၶဝ်ၼႆၶႃႈၼေႃႈ ၶိင်းဢၼုထိၼ်း ဢွၵ်ႇမႃးပိုၼ်ၽၢဝ်ႇဝႃႈ ၶၼ်ၼမ်ႉမၼ်းၸၢၵ်ႈၼႆႉ မီးသုၼ်ႇတႃႇတေၶိုၼ်ႈလႆႈထႅင်ႈယူႇၼႆၶႃႈၼႃႇ။ မိူဝ်ႈပူၼ်ႉမႃး မိူဝ်ႈသိုၼ်းၼၼ်ႉၵေႃႈ 1 လီႇတႃႇ ၶိုၼ်ႈမႃးထႅင်ႈ 6 ဝၢတ်ႇၼႃႇ လႆႈဝႃႈၶိုၼ်ႈၼမ်ၼႃႇယဝ်ႉ။ ၵူၺ်းၵႃႈဝႃႈ ၸွမ်ၽွင်းလူင်ၵေႃႈ ယင်းတိုၵ်ႉဢွၵ်ႇမႃးပိုၼ်ၽၢဝ်ႇယူႇၼႆၶႃႈၼႃႇဝႃႈ ၶၼ်ၼမ်ႉမၼ်းၸၢၵ်ႈၼႆႉ လႅပ်ႈတေၶိုၼ်ႈထိုင်လႆႈထႅင်ႈယူႇၼႆၶႃႈၼေႃႈ။ လႅပ်ႈတေၽိူမ်ႉၵႃႈမၼ်းသုင်ၶိုၼ်ႈထႅင်ႈဢိတ်းၼိုင်ႈယူႇ။ ယွၼ်ႉၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းမိူင်းၶဝ် ႁူမ်ႈမိုဝ်းၵၼ် ၸွႆႈဢွမ်ဢီး ပႅင်းၸႂ်ႉပႅင်းၸၢႆႇၵႂႃႇ ဝႃႈၼႆၶႃႈၼေႃႈ။ ဢိင်ၼိူဝ်လွင်ႈၼႆႉသေၵေႃႈ မီးၶေႃႈထၢမ်မႃးဝႃႈ တေႃႈၼင်ႇမိူင်းထႆးၵူၺ်း ၶဝ်ၸႂ်ႉၵူၼ်းမိူင်းၶဝ် ဢွမ်ဢီးၼမ်ႉမၼ်းၸၢၵ်ႈ ႁဵတ်းသင်လႄႈ ယင်းတိုၵ်ႉသိုပ်ႇၶၢႆပၼ်မိူင်းလၢဝ်းလႄႈ မိူင်းႁူမ်ႈတုမ်မျၢၼ်ႇမႃႇယူႇလႃႇ ပေႃးၼႆၸိုင် ၶဝ်ၵေႃႈဢွၵ်ႇမႃးၵႄႈၶႆတွပ်ႇၶေႃႈထၢမ်ၵႂႃႇ ဝႃႈၼင်ႇၼႆ။ ယၢမ်းတေႃႈလဵဝ် မိူင်းထႆးၼႆႉ ၶဝ်ၶၢႆပၼ် ၼမ်ႉမၼ်းၶိူင်ႈၸၢၵ်ႈမိူင်းလၢဝ်းၼႆႉ 1 ဝၼ်းၼႆႉ တေလႆႈဝႃႈ 3 လၢၼ်ႉပၢႆၼႆၶႃႈၼေႃႈ။ တင်းသွင်ၸိုင်ႈမိူင်းၼႆႉ ၶဝ်ႁူမ်ႈၵၼ်ႁေ ၶၢႆပၼ် 4 လၢၼ်ႉလီႇတႃႇၶႃႈၼႃႇ 1 ဝၼ်းၼႃႇ။ မိူင်းလၢဝ်းတႄႉၵေႃႈ လႆႈၵႂႃႇ 1 ဝၼ်း 3 လၢၼ်ႉလီႇတႃႇပၢႆ၊ တႃႇမိူင်းမၢၼ်ႈတႄႉၵေႃႈ လႆႈယူႇမွၵ်ႈ 400,000 လီႇတႃႇ ဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ သိုပ်ႇၶၢႆပၼ်လႃႇၼႆၸိုင် ယွၼ်ႉပိူဝ်ႈဝႃႈ ႁဝ်းၶႃႈၼႆႉ ပဵၼ်မိူင်းယူႇႁိမ်းၵိၼ်ၸမ်သေဢမ်ႇၵႃးလႃႈ ယဝ်ႉၵေႃႈ လႆႈမီးထႅင်ႈ ၶိူင်ႈၶူဝ်း ဢၼ်လႆႈပိုင်ႈဢိင်ၵၼ် ဢိင်လင်ၾၢင်ၼွင်ႉၵၼ်။ မိူၼ်ၸိူင်ႉၼင်ႇ ထႆးၼႆႉၵေႃႈ လႆႈမႃးယွၼ်းသိုဝ်ႉဢဝ် တေလႆႈဝႃႈ ထၢတ်ႈၵွၼ်းၶႃႈၼႃႇ ထၢတ်ႈၵွၼ်းသၽႃႇဝၶႃႈၼေႃႈ သၽႃႇဝထၢတ်ႈငူၺ်ႉ ဢၼ်ၶဝ်ဝႃႈၼၼ်ႉၶႃႈၼႃႇ လႆႈမႃးသိုဝ်ႉဢဝ်တီႈမိူင်းႁူမ်ႈတုမ်မျၢၼ်ႇမႃႇသေ မႃးၸႂ်ႉတိုဝ်း။ မိူင်းလၢဝ်းၵေႃႈ ၼင်ႇၼၼ်ၶႃႈ ၾႆးၾႃႉ မၢင်ဢၼ် မၢင်တီႈ မၢင်လွင်ႈၼႆႉ မိူင်းထႆးၵေႃႈ လႆႈၵႂႃႇပိုင်ႈဢိင်မိူင်းလၢဝ်းသေ မႃးၸႂ်ႉတိုဝ်းၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မိူၼ်ၸိူင်ႉဝႃႈ ၶိင်ႇတူၺ်းၵၼ်ၼၼ်ႉၶႃႈၼႃႇ။ ပေႃးဝႃႈထႆးဢမ်ႇသိုပ်ႇၶၢႆပၼ်ၼမ်ႉမၼ်းမိူင်းႁူမ်ႈတုမ်မျၢၼ်ႇမႃႇ တႃႇၶဝ်တေၸႂ်ႉတိုဝ်းသေ သူင်ႇဢဝ် ၵွၼ်းထၢတ်ႈၾိင်ႈတိုၼ်းပဵၼ် သၽႃႇဝထၢတ်ႈငူၺ်ႉ ဢၼ်ဝႃႈၼၼ်ႉ မႃးထိုင်မိူင်းၶဝ်ၵေႃႈ တေဢမ်ႇပဵၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈ လႆႈမႅင်ႇႁေၶၢႆပၼ်ၵႂႃႇ ဝၼ်းဢိတ်းဢိတ်း ၸိူင်ႉၼၼ်ၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ သိုပ်ႇမႃးထွမ်ႇတူၺ်းထႅင်ႈ ၶၢဝ်ႇတၢင်ႇႁူဝ်ၽွင်ႈၶႃႈၼႃႇ။ တီႈဝဵင်းတူၼ်ႈတီးၼႆႉၶႃႈ ႁူမ်ႈမႃးမီး တေလႆႈဝႃႈ ပၵ်းပိူင်မႂ်ႇမႂ်ႇ လွင်ႈသိုဝ်ႉၼမ်ႉမၼ်းၸၢၵ်ႈ ဢွၵ်ႇမႃးယဝ်ႉသေတႃႉ ၵူၺ်းၵႃႈဝႃႈ ၵူၼ်းတေႃႇထႅဝ် ၵူၼ်းၶဝ်ႈထႅဝ် တႃႇသိုဝ်ႉၼမ်ႉမၼ်းၸၢၵ်ႈၼႆႉ ယင်းတိုၵ်ႉသိုပ်ႇၼမ်ယူႇလိူဝ်သေၵဝ်ႇ ဝႃႈၼႆၶႃႈၼေႃႈ။ ဢၼ်ၶဝ်ပိုၼ်ၽၢဝ်ႇမႃးမႂ်ႇၼႆႉတႄႉၵေႃႈ တေမီးလူတ်ႉၶိူင်ႈလႄႈ လူတ်ႉၵႃး ၸႃႉၸိူဝ်းမီးဝႂ်လၢႆႇသိၼ်ႇၸိူဝ်းၼၼ်ႉ ၶဝ်မၵ်းမၼ်ႈၶႃႈၼႃႇ ၼိုင်ႈဝူင်ႈၼႆႉ ႁႂ်ႈသိုဝ်ႉၼမ်တီႈသုတ်း သွင်ပွၵ်ႈၼႆၶႃႈၼေႃႈ။ ၼႂ်းၵႃႈသွင်ပွၵ်ႈၼၼ်ႉၵေႃႈ ၶဝ်မၵ်းမၼ်ႈဝႆႉပၼ် ပေႃးပဵၼ်လူတ်ႉၶိူင်ႈၼႆၵေႃႈ တေသိုဝ်ႉလႆႈ 8 လီႇတႃႇၼႆၶႃႈၼႃႇ။ လူတ်ႉၵႃးတႄႉၵေႃႈ ဢိင်ၼိူဝ်ႁႅင်းၸၢၵ်ႈမၼ်းၼႆၵေႃႈ ပႅၵ်ႇပိူင်ႈၵၼ်ၵႂႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းမႃးၶပ်ႉၶဝ်ႈထႅဝ်လႄႈ သိုဝ်ႉတႄႉၵေႃႈ ၼမ်တႄႉၼမ်ဝႃႈၼႆၶႃႈၼႃႇ။ ၵမ်ႈၽွင်ႈၵေႃႈလႆႈမိူဝ်းၽွင်ႈ ၵမ်ႈၽွင်ႈၵေႃႈဢမ်ႇလႆႈမိူဝ်းတဵမ် ၵမ်ႈၽွင်ႈၵေႃႈ ၽွင်းယၢမ်းမႃးသႂ်ႇၸိူဝ်းၼႆႉၵေႃႈ ၼႂ်းလူတ်ႉၶိူင်ႈၵေႃႈ သမ်ႉမီးဝႆႉၵမ်ႈၽွင်ႈဢႃႈလႄႈၼႆ လႆႈမိူဝ်းတႃႇ 2-3 လီႇတႃႇၼႆၶႃႈၼေႃႈ။ ၼိုင်ႈပတ်ႉၼႆႉ ႁႂ်ႈလႆႈ 8 လီႇတႃႇ သိုဝ်ႉသွင်ပွၵ်ႈၼႆၵေႃႈ မႃးသိုဝ်ႉသွင်ပွၵ်ႈ ဢမ်ႇတၼ်းလႆႈထိုင် 8 လီႇတႃႇ လႆႈယူႇ 4 လီႇတႃႇ 5 လီႇတႃႇ 6 လီႇတႃႇ ႁႄႉ ယဝ်ႉလၢႆၵႂႃႇၵေႃႈမီးၼႆၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ ဢၼ်လၢႆးၸတ်းၵၢၼ် လူင်ပွင်ၸိုင်ႈၶဝ် တိုၵ်ႉလူဝ်ႇထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼႃႇ။ ပီႈၼွင်ႉၸၢႆးယူႇၼႂ်းဝဵင်းၵၢတ်ႇလေႃႉ ဢွင်ႇပၢၼ်း ႁၢႆးဝူဝ်း တူၼ်ႈတီး ပၢင်လူင်လၢႆးၶႃႈ မိူင်းပွၼ် တႄႇဢဝ်ဝႆႉဝၼ်း ၵၢင်ဝၼ်း 12 မူင်း တေႃႇထိုင်ႁူဝ်ၶမ်ႈ 5 မူင်း ၸိူဝ်းၼႆႉၼႆၶႃႈ။ လူမ်းလႅင်း လူမ်းတေႁႅင်း လူမ်းလႅင်းတေၵႆႉၶဝ်ႈပတ်ႉပဝ်ႇၼႆၶႃႈၼႃႇ။ ၸွင်ႇပီႈၼွင်ႉၶဝ် လႆႈထူပ်းၺႃးယဝ်ႉၽွင်ႈၶႃႈႁိုဝ် ဢၼ်မိူၼ်ၼင်ႇဝႃႈ လႆႈလၢမ်းၶၢတ်ႈဝႆႉ တႄႇဝၼ်းထီႉ 27 တေႃႇထိုင်ဝၼ်းထီႉ 30 ၼႆႉ ဝႃႈၼႆၶႃႈၼေႃႈ လိူၼ်ထူၼ်ႈ 3 ၼႆႉၼႆၶႃႈၼႃႇ။ ၵမ်ႈၽွင်ႈၵေႃႈ ပတ်ႉပဝ်ႇႁႅင်းၼႃႇ ဢႃႇလႃႇ ထိုင်တီႈ လဵၵ်းဢၼ်မုင်းႁိူၼ်းဝႆႉ ပေႃးလႆႈၽုင်ႉပိဝ်ၵႂႃႇၵေႃႈမီး ၶွၵ်ႈၵႆႇဢၼ်လႆႈလဵင်ႉဝႆႉၸိူဝ်းၼႆႉၵေႃႈ ပေႃးလူမ်ႉၵႂႃႇၵေႃႈမီးၼႆၶႃႈၼေႃႈ။ ၼႆႉၵေႃႈ ယွၼ်းၾၢင်ႉပၼ်ထႅင်ႈႁူဝ်ၼိုင်ႈၼႆၶႃႈၼႃႇ။ ၾိင်ႈၾႃႉၵေႃႈ မၼ်းလႅၵ်ႈလၢႆႈမႃးၼႆၶႃႈၼေႃႈ။ လူမ်းလၢႆလၢႆ ဢမ်ႇပႃးၽူၼ် လူမ်းသမ်ႉႁႅင်းတႄႉႁႅင်းဝႃႈ ၸိူဝ်းၼႆႉၼႆၶႃႈ။ ၵမ်ႈၽွင်ႈၵေႃႈ ဢမ်ႇမီးၽူၼ် မၢၵ်ႇႁဵပ်းတူၵ်းမႃးလၢႆလၢႆၵေႃႈမီးၼႆၶႃႈၼေႃႈ။ ပီၼႆႉ ႁဝ်းၶႃႈလႆႈငိၼ်းလၢႆဢၼ်လၢႆမဵဝ်းၼႆၶႃႈၼႃႇ။ ၶၢဝ်ႇၼႂ်းမိူင်းတႆးပွတ်းႁွင်ႇႁဝ်းၶႃႈတႄႉၵေႃႈ ဢၼ် တေလႆႈဝႃႈ ဢၼ်လၢၵ်ႇလၢႆးၵေႃႈပႆႇမီး ဢၼ်ၶိုၵ်ႉတွၼ်းၵေႃႈပႆႇမီး တေႃႇထိုင်ဝၼ်းမိူဝ်ႈဝႃးၼႆႉ ႁဝ်းၶႃႈလႆႈႁူႉဝႃႈ MNDAA ၵူဝ်းၵၢင်ႉၼႆႉ ၸႂ်ႉၵူႈတပ်ႉၸုမ်း ၶၢႆႉဢွၵ်ႇတီႈၼိူဝ်သဵၼ်ႈတၢင်းလူင် လႃႈသဵဝ်ႈတေႃႇထိုင်မူႇၸေႊ ၵိၵ်ႉလၢၼ်ႇၸိူဝ်းၼႆႉ ဢမ်ႇဝႃႈပဵၼ် တီႈလႂ်ပၵ်းသဝ်းၼႆၵေႃႈ ႁႂ်ႈထွၼ်ထွႆဢွၵ်ႇမူတ်းမူတ်းၼႆၶႃႈၼေႃႈ။ ဢမ်ႇဝႃႈၸုမ်းၸိူဝ်းၼႆႉ တေပဵၼ် သိုၵ်းၶၢင် KIA ၵေႃႈလီ တေလႆႈဝႃႈ SSPP ပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ ၶဝ်ႁႂ်ႈၶၢႆႉဢွၵ်ႇမူတ်းမူတ်းဢႃႉ ဝႃႈၼႆၶႃႈၼႃႇ။ တီႈ TNLA ယၢမ်ႈပၵ်းသဝ်းယူႇၸိူဝ်းၼၼ်ႉၼႆၵေႃႈ ၸုမ်းၶဝ်ၶဝ်ႈဢဝ်တီႈယူႇတႅၼ်းဢႃႉ ဝႃႈၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၵေႃႈ ပဵၼ်ၼႆၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ပိူင်ပဵၼ်လႆႈငဝ်းလၢႆးၼၼ်ႉၶႃႈၼေႃႈ။ ဢၼ်လႆႈထူပ်းလႆႈႁၼ်ယူႇယၢမ်းတေႃႈလဵဝ်တႄႉၵေႃႈ တေပဵၼ်လွင်ႈၶွင်ႈၶမ်ၼမ်ႉမၼ်းၸၢၵ်ႈၼႆၶႃႈၼႃႇ။ ဢွၼ်ၵၼ်ၶဝ်ႈထႅဝ် တေႃႇယိုတ်ႈတေႃႇယၢဝ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတႄႉၶႃႈ လႆႈႁၼ်ဝီႇတီႇဢူဝ်ႇႁူဝ်ၼိုင်ႈ ပီႈၼွင်ႉဝဵင်းၵျွၵ်ႉမႄးၶဝ်ၵေႃႈ ငၢႆႈငၢႆႈၼႆၶႃႈၼေႃႈ။ ဝဵင်းလႃႈသဵဝ်ႈၶဝ်ၵေႃႈ တေမိူဝ်ႈမိူင်းပႆႇလႅင်းၼႆၶႃႈၼႃႇ ၵႂႃႇၶဝ်ႈထႅဝ် တႃႇတေလႆႈၼမ်ႉမၼ်းၼႆၶႃႈၼေႃႈ။ ၾၢင်ႉပၢႆးယူႇလီၵၼ်ၽွင်ႈၶႃႈၼႃႇ။ ၵၢင်ဝၼ်းၵေႃႈ မႆႈႁႅင်း မႆႈတႄႉမႆႈဝႃႈ ၵမ်းၵမ်းၵိၼ်ၼမ်ႉပၼ်ၼႆၶႃႈၼေႃႈ။ ၼႂ်းၵႃႈလွင်ႈယၢပ်ႇၽိုတ်ႇ တင်းသဵင်ႈတင်းလူင်ၼႆႉ ႁႂ်ႈႁဝ်းၶႃႈၵေႃႈ ၵူႈၵေႃႉၵူႈၵူၼ်းၶႃႈၼႃႇ လတ်းၽၢၼ်ႇၶၢမ်ႈပူၼ်ႉၵၼ်ၵႂႃႇလႆႈသေၵမ်းၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶၢဝ်ႇ ဢမ်ႇပေႃးမီးၼမ်တၢင်ႇၼၼ်ႉၼႆၶႃႈၼႃႇ။ တေမီးၶၢဝ်ႇၼွၵ်ႈမိူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပၢင်တိုၵ်းၵေႃႈ ယင်းတိုၵ်ႉသိုပ်ႇပဵၼ်ၼႆၶႃႈၼႃႇ။ ၸုမ်းၸူၼ်ႁူႇတီႇၼႆၶႃႈ ဢၼ်မီးမိူင်းဢီႇရၢၼ်ႇ ဢၼ်မီးသိုၵ်းဢီႇရၢၼ်ႇယူႇၽၢႆႇလင်သေ ၵမ်ႉယၼ်ပၼ်ၶဝ်ၼၼ်ႉၵေႃႈ တႄႇပိုတ်းယိုဝ်းမိူင်းဢိတ်ႇသရေးၵႂႃႇယဝ်ႉၼႆၶႃႈၼေႃႈ။ မၼ်းတေလၢမ်းၵႂႃႇမိူင်းၼိုင်ႈယဝ်ႉမိူင်းၼိုင်ႈ ၸိူင်ႉၼႆၶႃႈၼႃႇ။ ပၢင်တိုၵ်းၼွၵ်ႈမိူင်း ဢၼ်ပဵၼ်ယူႇၼႂ်း ပွတ်းတွၼ်ႈ မိူင်းဝၼ်းဢွၵ်ႇတွၼ်ႈၵၢင် မိူဝ်ႈလဵဝ်ၼႆႉၵေႃႈ သမ်ႉပဵၼ်မိူင်းဢၼ်မီးၼမ်ႉမၼ်း ၼမ်ႉမၼ်းလိပ်း ၼမ်ႉမၼ်းမဵၼ်လၢႆလၢႆၼႆၶႃႈၼေႃႈ။ ပေႃးၶဝ်သိုပ်ႇပဵၼ်ယူႇတိၵ်းတိၵ်းၼႆၵေႃႈ ႁဝ်းၶႃႈၵေႃႈ သိုပ်ႇၶွင်ႈၶမ် သိုပ်ႇယၢပ်ႇၽိုတ်ႇတိၵ်းတိၵ်းၼၼ်ႉၶႃႈၼႃႇ။ မိူဝ်ႈၼႆႉ ၼႂ်းလုမ်ႈၾႃႉလူင်တႄႉၵေႃႈ မိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼႆႉ ဝၢႆးသေသိင်ႇၵႃႇပူဝ်ႇယဝ်ႉၵေႃႈ ႁဝ်းၶႃႈၼႆႉ ပဵၼ်မိူင်းဢၼ်ၼမ်ႉမၼ်း ၸၢၵ်ႈၵႃႈသေပိူၼ်ႈသုတ်းၼႆၶႃႈၼေႃႈ။ ႁဝ်းၶႃႈၼႆႉ ယူႇဝႆႉထီႉသွင်ႁဝ်းၶႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈၼႃႇ။ လိူဝ်ၼၼ်ႉၵေႃႈ ၽၢႆႇတႂ်ႈႁဝ်းၵေႃႈ တေမီးထႅင်ႈၼႂ်းမိူင်းဢႃႇသီႇယၢၼ်ႇၵမ်ႈၽွင်ႈၼၼ်ႉၶႃႈၼႃႇၼေႃႈ။ ပေႃးတေလိမ်ႇလၵ်းၼႆႉ ႁဝ်းလႆႈထီႉၼိုင်ႈတႃႇသေႇၶႃႈၼႃႇ မိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼႆႉ။ ၸိူဝ်ႉႁိုဝ်ၵေႃႈလီၶႃႈၼေႃႈ ၼၼ်ႉတၢႆၵေႃႈပဵၼ်လၢႆၸၢတ်ႈၶႃႈၼႃႇ။ ၸူဝ်ႈပႆႇတၢႆၼႆႉၵေႃႈ လႆႈထူပ်းၺႃးၸေးတႄႉၸေးဝႃႈၼႆၶႃႈ။ ၸိူဝ်ႉႁိုဝ်ၵေႃႈလီ ႁႂ်ႈလႆႈမီးသတိယူႇၸွမ်း ၵိုၵ်းၸွမ်းတူဝ်ၵူႈၶၢဝ်းယၢမ်းၼႆၶႃႈၼႃႇ။ ၽေးလူင်ၼႆႉ မၼ်းမႃးဢၼ်ၼိုင်ႈယဝ်ႉဢၼ်ၼိုင်ႈၼႆၵေႃႈ ၵႃႈတေလႆႈသိုပ်ႇတေႃႇသူႈၵႂႃႇၼႆၶႃႈၼေႃႈ။ ၼႆၵေႃႈ ယွၼ်းမွၵ်ႇလၢတ်ႈႁေ ၶႃႈတေယွၼ်းလိုဝ်ႈဝႆႉမွၵ်ႈၼႆႉၵွၼ်ႇ။ ၶၢဝ်ႇၵေႃႈဢမ်ႇပေႃးမီးသင် မိူဝ်ႈၼႆႉၵေႃႈ မိူၼ်တၢင်းဢွၵ်ႇမႃးပွင်ႉဝႆႉၼႆၶႃႈၼႃႇ။ ယူႇတီႈၼႆႈႁေၵေႃႈ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။